သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 26 လိူၼ်ထူၼ်ႈ 7 ပီ 2022 ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းတင်းၼမ်တင်းလၢႆ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၼႆၶႃႈ။ ၼႂ်းၶၢဝ်ႇတင်းၼမ်တင်းလၢႆၼၼ်ႉ ပႃးၶၢဝ်ႇသိုၵ်းမၢၼ်ႈထႅမ်ႁႅင်းသိုၵ်း ပၵ်းၾၢႆႁွင်ႇၼမ်ႉမိတ်ႈထႅင်ႈ တင်းၼမ်တင်းလၢႆ ၸဵမ်ၸိူဝ်းၼႆႉၶႃႈ။ ဢေႃႈၶႃႈ ဢွၼ်တၢင်းသုတ်းပိူၼ်ႈၼႆႉတႄႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၸူမ်ၼမ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ် ၶႃႈႁၢပ်ႇၵၢၼ်ၶူၼ်ၶႃႈၼေႃႈ ၾၢႆႇၼႃႈလိၼ်ၼႆၶႃႈ ပီႈၼွင်ႉၶႃႈ။ ၶႃႈႁၢပ်ႇၵၢၼ်ၶူၼ် ၾၢႆႇတီႈလိၼ်ၸူမ်ၼမ်ႉတၢႆ တီႈမိူင်းတႆးၶႃႈ။ ၶႃႈႁၢပ်ႇၵၢၼ်ၶူၼ် ႁွင်ႈၵၢၼ်သဵၼ်ႈမၢႆၼႃႈလိၼ်ၵေႃႉၼိုင်ႈ ၸူမ်ၼမ်ႉတၢႆတီႈ ၼမ်ႉဝၢၼ်ႈပဵင်းသၵ်း ဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 7 ပီ 2022 ဝၼ်းၼၼ်ႉ ၶႃႈႁၢပ်ႇၵၢၼ်ၶူၼ် ႁွင်ႈၵၢၼ်သဵၼ်ႈမၢႆလိၼ်သၢမ်ၵေႃႉ လူင်းထတ်းလိၼ် တီႈဝၢၼ်ႈပဵင်းသၵ်း ဢၼ်မီးၾၢႆႁွင်ႇဝဵင်းၵျွၵ်ႉမႄး ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်းၼႆႉ လူင်းဢၢပ်ႇၼမ်ႉတီႈၼႂ်းၼွင် ႁိမ်းၸမ်ဝၢၼ်ႈပဵင်းသၵ်းသေ ၸူမ်ၼမ်ႉႁၢႆၵႂႃႇ ႁိုင်ၼိုင်ႈဝၼ်းပၢႆ ၼႆၶႃႈၼေႃႈ။ ႁိုင်ၼိုင်ႈဝၼ်းပၢႆယဝ်ႉၵေႃႈ ၸင်ႇထူပ်းႁၼ်တူဝ်တၢႆမၼ်းၸၢႆးၼႆ ၵူၼ်းပိုၼ်ႉတီႈလၢတ်ႈၼႆၶႃႈ။ ၵေႃႉၸူမ်ၼမ်ႉတၢႆၼႆႉ ၸိုဝ်ႈႁွင်ႉဝႃႈ ပူင်းတုၼ်ႇ ဢႃႇယုလႆႈ 27 ပီ ယူႇတီႈပဵင်းၼိမ် ပွၵ်ႉမၢႆ 1 ဝဵင်းၵျွၵ်ႉမႄးသေ ၶဝ်ႈႁဵတ်းၵၢၼ်ၶႃႈႁၢပ်ႇၵၢၼ်ၶူၼ် ၼႂ်းႁွင်ႈၵၢၼ်သဵၼ်ႈမၢႆလိၼ် ဝဵင်းၵျွၵ်ႉမႄး တိုၵ်ႉမီးပီပၢႆၵူၺ်း ဝႃႈၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ သိုၵ်းမၢၼ်ႈလႄႈ KIA ယိုဝ်းၵၼ်တီႈၵူတ်ႉၶၢႆ ဢွၼ်ႇၸၢႆးဢႃႇယု 4 ၶူပ်ႇ မၢတ်ႇၸဵပ်းႁၢဝ်ႈႁႅင်း။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2022 ယၢမ်းၵၢင်ၼႂ် မွၵ်ႈ 7 မူင်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်းသိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၵႄႈမၢၼ်ႈၼွင် တင်းၼမ်ႉပႃၶီး ႁိမ်းလွႆ 30 ၼႂ်းၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ မိူင်းတႆးပွတ်းႁွင်ႇၶႃႈ။ မၢၵ်ႇလူင်တူၵ်းတႅၵ်ႇၸၢၵ်ႇမၢၵ်ႇသဵၼ်ႇတိူဝ်ႇ ဢွၼ်ႇၸၢႆးဢႃႇယု 4 ၶူပ်ႇ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆဢေႃႈ။ ၵူၼ်းၵူတ်ႉၶၢႆလၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းၼႆႉ တႄႇပဵၼ်ၵၢင်ၼႂ် 7 မူင်းၼႆၶႃႈ။ မၢၵ်ႇလူင်တူၵ်းသႂ်ႇမၢၼ်ႈၼွင် တိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈလင်ၼိုင်ႈသေ ၸင်ႇမၢၵ်ႇတိူဝ်ႉၺႃးဢွၼ်ႇၸၢႆးၵေႃႉၼိုင်ႈ လႆႈမၢတ်ႇၸဵပ်းတီႈၵွၵ်းႁူဝ် ယၢမ်းလဵဝ်လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၵူတ်ႉၶၢႆယဝ်ႉ ဝႃႈၼႆ။ ဢွၼ်ႇၸၢႆးၼႆႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၵူတ်ႉၶၢႆသေၵေႃႈ လႆႈဢဝ်ၶိူင်ႈဢွၵ်ႉသီႇၸဵၼ်ႇၼႆႉၸွႆႈဝႆႉၼႆဢေႃႈ။ ယၢမ်းလဵဝ်ၼႆႉ ပၢင်တိုၵ်းတႄႉယဵၼ်လူင်းဝႆႉယဝ်ႉ ဝႃႈၼႆသေတႃႉ ၸွမ်းႁိမ်းႁွမ်းမၢၼ်ႈၼွင်ၸိူဝ်းၼႆႉတႄႉ သိုၵ်းမၢၼ်ႈတိုၵ်ႉထႅမ်ႁႅင်းသိုၵ်းမႃးထႅင်ႈတင်းၼမ် တင်းသွင်ၾၢႆႇတိုၵ်ႉၶဵင်ႈၶႅင်ၵၼ်ဝႆႉႁၢဝ်ႈႁႅင်း ႁဵတ်းႁႂ်ႈၵူၼ်းဝၢၼ်ႈဢမ်ႇႁတ်းဢွၵ်ႇႁိူၼ်းဢွၵ်ႇယေးၼႆၶႃႈ။ ပၢင်တိုၵ်းၵၼ်ၼႆႉသေ ယွၼ်ႉပိူဝ်ႈပဵၼ်ပၢင်တိုၵ်းၼႆႉသေ သိုၵ်းတင်းသွင်ၾၢႆႇမီးလွင်ႈမၢတ်ႇၸဵပ်းလူႉတၢႆၼမ် ႁူဝ်ၼပ်ႉၵူၼ်းမၢတ်ႇၸဵပ်းလႄႈလူႉတၢႆ မီးၵႃႈႁိုဝ်ၼႆၼၼ်ႉတႄႉၵေႃႈ ပႆႇၸၢင်ႈယိုၼ်ယၼ်လႆႈတႅတ်ႈတေႃးၼႆဢေႃႈ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ သိုၵ်းမၢၼ်ႈယိုတ်းမိူင်းတင်း KIA၊ PDF၊ KNDF ၸိူဝ်းၼႆႉ ၵႆႉပဵၼ်ပၢင်တိုၵ်းၵၼ် ဝႃႈၼႆ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၵေႃႈ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းဢွၵ်ႇၶူင်း ဝဵင်းတႃႈလိူဝ်ႇၼႆၶႃႈ။ ၵူၼ်းဝၢၼ်ႈတႃႈလိူဝ်ႇ မိူင်းလဵၼ်း ၸိူဝ်းဢၼ်ၺႃးၼမ်ႉထူမ်ႈ ပႆႇလႆႈတၢင်းၸွႆႈထႅမ်သင် ယၢပ်ႇၽိုတ်ႇလိူဝ်ႁႅင်း။ ႁိူၼ်းယေးၵူၼ်းဝၢၼ်ႈၼႃးႁႆးလူင် ဝဵင်းတႃႈလိူဝ်ႇ ၺႃးၼမ်ႉလုပ်ႇထူမ်ႈ မွၵ်ႈ 35 လင်ၼၼ်ႉ ဢၼ်ဢမ်ႇၸၢင်ႈယူႇသဝ်း ႁုင်ၵိၼ်သေဢိတ်း မီးယူႇၸဵတ်းလင်ႁိူၼ်း လူဝ်ႇတၢင်းၸွႆႈထႅမ် ယၢပ်ႇၽိုတ်ႇၵိၼ်းၸႂ်လိူဝ်ႁႅင်းၼႆၶႃႈ။ ၼမ်ႉထူမ်ႈၶီႈသၢႆးၶႃႈၼေႃႈ ၶဝ်ႈၶမ်ၼႂ်းႁိူၼ်းယေးၵူၼ်းဝၢၼ်ႈၼႃးႁႆးလူင် ဢိူင်ႇမိူင်းလဵၼ်း ၵိင်ႇၽႄၸႄႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း ၸႄႈတွၼ်ႈတႃႈၶီႈလဵၵ်း တႄႇဢဝ်ဝၼ်းထီႉ 19 လိူၼ်ထူၼ်ႈ 7 ပီ 2022 မႃး တေႃႇထိုင်ယၢမ်းလဵဝ် ၵူၼ်းဝၢၼ်ႈဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ ပႆႇမီးၽႂ်လႂ်ၽူႈလႂ် မႃးၸွႆႈထႅမ်ပၼ်သင်။ ၵူၼ်းဝၢၼ်ႈဢိူင်ႇမိူင်းလဵၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ႁိူၼ်းၵူၼ်းဝၢၼ်ႈဢၼ်ၺႃးၼမ်ႉထူမ်ႈႁႅင်း ဢမ်ႇၸၢင်ႈႁုင်ၵိၼ် ဢမ်ႇၸၢင်ႈၼွၼ်းၼႆႉ တေမီးယူႇႁူၵ်းထိုင်ၸဵတ်းလင်။ မၢင်လင်သမ်ႉ ၼွၼ်းလႆႈႁဵတ်း တေလႆႈဝႃႈၸိူင်ႉႁိုဝ် ၼွၼ်းလႆႈႁဵတ်းၵိၼ်ဢမ်ႇလႆႈ ၸိူင်ႉၼႆၵေႃႈမီး။ ႁိူၼ်းယေးၵူၼ်းဝၢၼ်ႈ ၶမ်ဢုင်ဝႆႉ ဢမ်ႇၸၢင်ႈတေႃႉၶူဝ်းဢွၵ်ႇလႆႈလႃးလႃးၼႆႉ တေမီးယူႇသၢမ်လင်ၼႆဢေႃႈ။ ႁိူၼ်းယေးၵူၼ်းဝၢၼ်ႈၼႃးႁႆးလူင် ဢၼ်ထုၵ်ႇၼမ်ႉလုပ်ႇထူမ်ႈ တင်းသဵင်ႈတင်းမူတ်း မီးယူႇမွၵ်ႈ 35 လင်။ ႁူဝ်ၵူၼ်းဢၼ်လႆႈထူပ်းၽေးသမ်ႉ မီး 50 ပၢႆ။ ၵူၼ်းဝၢၼ်ႈသွၼ်ႈယူႇဝႆႉ ၸွမ်းႁိူၼ်းယေးပီႈၼွင်ႉၽႂ်မၼ်းလႄႈ ၸွမ်းဝတ်ႉဝႃးၸိူဝ်းၼႆႉၼႆၶႃႈ။ လွင်ႈၼႆႉ ၶွမ်ႇပၼီႇၶုတ်းၶမ်း လူင်းပိုၼ်ႉတီႈၵူတ်ႇထတ်းတူၺ်းယဝ်ႉဝႃႈၼႆသေတႃႉ ပႆႇမႃးၸွႆႈထႅမ်သၢႆႈတႅၼ်းပၼ်သင် တိုၵ်ႉဝႃႈတေဢဝ်ဢုပ်ႇပၼ်တီႈၼႂ်းပၢင်ၵုမ်ၵွၼ်ႇဝႃႈၼႆဢေႃႈ။ ၾူၼ်တူၵ်းႁႅင်းလႄႈ ၼမ်ႉႁူၺ်ႈလွႆလႆၼွင်း ၶီႈလိၼ်ၶီႈသၢႆး တီႈၵၢၼ်ၶုတ်းၶမ်းၼၼ်ႉ လေႃႇထူမ်ႈႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်းဝႃႈၼႆၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ။ မိူဝ်ႈၵႆႈၼႆႉ ႁဝ်းၶႃႈထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝ။ ၵမ်းၼႆႉသမ်ႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၼႆၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ တၢင်းပဵၼ်ၽႄႈဝႆႉၼႆၶႃႈ ၼႂ်းတၢင်းပွတ်းတွၼ်ႈ ဝဵင်းၵဵင်းတွင်းၶႃႈဢေႃႈ။ ၵူၼ်းၸပ်းတၢင်းပဵၼ်ၼၢဝ်ၼူၵ်ႉၽႄႈၼမ် တီႈဝဵင်းၵဵင်းတွင်း။ ၼႂ်းဝဵင်းၵဵင်းတွင်း တၢင်းပဵၼ်ၼၢဝ်ၼူၵ်ႉလိူင်ႇၽႄႈႁႅင်း ၵမ်ႈၼမ်ပဵၼ်ဢွၼ်ႇၸၢႆးၼုမ်ႇ ၸိူဝ်းၶဝ်ႈထိူၼ်ႇတေႃႉမႆႉၸိူဝ်းၼႆႉ။ တႄႇဢဝ်လိူၼ်ၸူႇလၢႆႇ လိူၼ်ထူၼ်ႈ 7 ၼႆႉမႃး ၵူၼ်းမိူင်းၼႂ်းဝဵင်းၵဵင်းတွင်း ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း ၸပ်းတၢင်းပဵၼ်ၼၢဝ်ၼူၵ်ႉ ၸိူဝ်းဢၼ်ၸပ်းတၢင်းပဵၼ်ၵမ်ႈၼမ် ပဵၼ်ၵူၼ်းၸိူဝ်းၶဝ်ႈထိူၼ်ႇ ႁဵတ်းၵၢၼ်မႆႉ တေႃႉမႆႉၸိူဝ်းၼႆႉ။ ၵူၼ်းၵဵင်းတွင်းလၢတ်ႈတီႈၽူႈတွႆႇႁွၵ်ႈဝႃႈ တီႈႁူင်းယႃၵဵင်းတွင်းၼႆႉ ၵမ်ႈၼမ်လႆႈႁၼ်ပဵၼ်ၵူၼ်းၸၢႆးၼုမ်ႇ ပဵၼ်ၵူၼ်းၸိူဝ်းၶဝ်ႈထိူၼ်ႇႁဵတ်းမႆႉ ၵူၼ်းႁေႃႈၵႃးတၢင်ႇမႆႉၸိူဝ်းၼႆႉ။ ယွၼ်ႉပိူဝ်ႈဝႃႈ ၶဝ်ၵႂႃႇယူႇၵႂႃႇၼွၼ်းတီႈၼႂ်းထိူၼ်ႇ ၺႃးယုင်းၶူပ်း ယၢမ်းၾူၼ် ပေႃးဝႃႈလိုဝ်ႈၵၢၼ်သေ ပွၵ်ႈႁိူၼ်းၶိုၼ်းၼႆၵေႃႈ ဢွၼ်ၵၼ်ပဵၼ်ၶူပ်းၶူပ်းၶိုၼ်ႈၶိုၼ်ႈ မီးလူမ်းၼၢဝ်။ ဢၼ်မႃးႁူင်းယႃၼႆႉ တေမီးယူႇမွၵ်ႈ 13 ၵေႃႉၼႆယဝ်ႉ ဝႃႈၼႆ။ ၵူၼ်းၸပ်းတၢင်းပဵၼ်ၼၢဝ်ၼူၵ်ႉမၢင်ၵေႃႉ လႆႈၼွၼ်းႁူင်းယႃ 2 ထိုင် 3 ၶိုၼ်း ယွၼ်ႉလူမ်းၼၢဝ်ဢမ်ႇလူတ်းယွမ်းလူင်းလႄႈ မၢင်ၵေႃႉလႆႈၼွၼ်းထိုင် 5-6 ၶိုၼ်း ၸိူဝ်းၼႆႉၵေႃႈမီး။ မိူဝ်ႈပီ 2021 ၼၼ်ႉ တၢင်းပဵၼ်ၶူဝ်ႇဝိတ်ႉ 19 ၶဝ်ႈမႃးႁႅင်းလႄႈ ၵူၼ်းမိူင်းၵဵင်းတွင်း ဢမ်ႇၾၢင်ႉမႅၼ်ႈတၢင်းပဵၼ်ၼၢဝ်ၼူၵ်ႉ ၵမ်ႈၽွင်ႈပဵၼ်ဝတ်းပဵၼ်ဢၼ် လူမ်းၼၢဝ်ၶိုၼ်ႈႁႅင်းၵေႃႈ ဢမ်ႇႁတ်းၵႂႃႇတီႈႁူင်းယႃ ၵူဝ်ၼႄဝႃႈပဵၼ်ၶူဝ်ႇဝိတ်ႉၼႆသေ ဢွၼ်ၵၼ်ယဵၼ်ႉယူႇႁိူၼ်းယေး ၵိၼ်ယႃႈယႃႁင်းၵူၺ်းၽႂ်မၼ်း ဝႃႈၼႆၶႃႈဢေႃႈ။ ဝဵင်းၵဵင်းတွင်းၼႆႉ မီးပႃႇထိူၼ်ႇလိုၵ်ႉ မီးၸဵင်ႇႁွင်ႇဝၼ်းဢွၵ်ႇဝဵင်းမိူင်းၼၢႆး ႁူဝ်ၵူၼ်းမီး 10,000 ပၢႆၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ မႃးတူၺ်းငဝ်းလၢႆး တီႈၼႂ်းၸႄႈတွၼ်ႈတူၼ်ႈတီးၼႆႉဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ သိုၵ်းမၢၼ်ႈယိုဝ်းၵွင်ႈလူင်တိူဝ်ႉသႂ်ႇ ထဝ်ႈယိင်းဢႃႇယု 70 ပီၵေႃႉၼိုင်ႈ လႆႈလူႉတၢႆ။ မိူဝ်ႈဝႃးၼႆႉၶႃႈ ဝၼ်းထီႉ 25 လိူၼ်ထူၼ်ႈ 7 ပီ 2022 ယၢမ်းဝၢႆးဝၼ်း မွၵ်ႈ 3 မူင်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း လၢမ်းလိမ်းယိုဝ်းၵွင်ႈလူင် ၵႂႃႇၵူႈႁူးၵူႈတၢင်း တီႈဝဵင်းမိူင်းပၢႆး ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း မၢၵ်ႇလူင်တႅၵ်ႇတိူဝ်ႉသႂ်ႇ ထဝ်ႈယိင်းဢႃႇယု 70 ပၢႆ လူႉတၢႆထင်တီႈၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႂ်းၸုမ်း MRT လၢတ်ႈတီႈၽူႈတွႆႇႁွၵ်ႈဝႃႈ ၼေႃႈ ပဵၼ်မိူဝ်ႈယၢမ်းဝၢႆးဝၼ်း မွၵ်ႈ 3 မူင်းၼႆၶႃႈ မိူဝ်ႈၽွင်းထဝ်ႈယိင်းပၢႆႈၽေးသိုၵ်း တေၵႂႃႇတီႈၵျွင်းၼၼ်ႉ ထုၵ်ႇမၢၵ်ႇလူင်သိုၵ်းမၢၼ်ႈတူၵ်းတႅၵ်ႇသႂ်ႇသေ လႆႈလူႉသဵင်ႈၵႂႃႇၶႃႈဢေႃႈ။ မၢၵ်ႇလူင်ၼၼ်ႉတူၵ်းတႅၵ်ႇတီႈၼႂ်းဝၢင်းၵျွင်း ထဝ်ႈယိင်းလႆႈတိူဝ်ႉၺႃးမၢတ်ႇၸဵပ်းႁၢဝ်ႈႁႅင်း လႆႈလူႉတၢႆၵႂႃႇတီႈၼႂ်းဝၢင်းၵျွင်းဝႃႈၼႆ။ ဝၼ်းမိူဝ်ႈၼႆႉ တီႈဝဵင်းမိူင်းပၢႆး ဢမ်ႇမီးပၢင်တိုၵ်းသိုၵ်းသိူဝ် သိုၵ်းမၢၼ်ႈလၢမ်းလိမ်းယိုဝ်းၵွင်ႈလူင်ၵႂႃႇၵူႈႁူးၵူႈတၢင်းလႄႈ တိူဝ်ႉသႂ်ႇၵူၼ်းမိူင်း။ ၵူၺ်းၵႃႈဝႃႈ ဢမ်ႇပႆႇမီးၽႂ်လႂ်ၸုမ်းလႂ်ႁတ်းၵႂႃႇတူၺ်း ၵႂႃႇၸွႆႈထႅမ်။ ၾၢႆႇသိုၵ်းမၢၼ်ႈၵေႃႈ တိုၵ်ႉထႅမ်ႁႅင်းသိုၵ်းၶဝ်ႈတူင်ႉၼိုင် ၼႂ်းဝဵင်းမိူင်းပၢႆးယူႇတိၵ်းတိၵ်းၼႆၶႃႈ။ ဢိင်ၼိူဝ်လွင်ႈၼႆႉ ယူႇတီႈၸုမ်း MRT တႄႉၵေႃႈ တိုၵ်းသူၼ်းထိုင်ၵူၼ်းမိူင်းပၢႆးဝႃႈ သင်ပဵၼ်လႆႈၼႆ ၵၢင်ၶမ်ႈယႃႇပေဢွၵ်ႇၼွၵ်ႈႁိူၼ်းယေးၵၼ်ၼႆၼေႃႈ။ ၼႆႉၵေႃႈ တေလီယွၼ်ႉပိူဝ်ႈဝႃႈ ငဝ်းလၢႆးၼႂ်းပိုၼ်ႉတီႈ ဢမ်ႇပေႃးလီၼႆဢေႃႈ။ လုၵ်ႉတီႈၼႆႈႁေၵေႃႈ ၵမ်းၼႆႉ ႁဝ်းၶႃႈၵႂႃႇတီႈဝဵင်းလၢႆးၶႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ မိူဝ်ႈၼႆႉၵေႃႈ မီးၶၢဝ်ႇၼမ်တႄႉတႄႉၶႃႈၼေႃႈ ယွၼ်ႉပိူဝ်ႈဝႃႈ ပဵၼ်ဝၼ်းဢင်းၵၢၼ်းၼႆၶႃႈၼႃႇ။ ဢေႃႈၶႃႈ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၶႃႈၼေႃႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်း ၵူႈတီႈၵူႈတၢင်း ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၶၢဝ်ႇငၢဝ်းတီႈဝဵင်းလၢႆးၶႃႈၼႆႉ ပဵၼ်ၶၢဝ်ႇဢၼ်ၼႆႉၶႃႈဢေႃႈ။ ၵူၼ်းလၢႆးၶႃႈၵေႃႉၼိုင်ႈ ယဵမ်ႇၺႃးမၢၵ်ႇလူႉတၢႆ ၽွင်းၵႂႃႇသူၼ်ၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 ပီ 2022 ယၢမ်းၵၢင်ၼႂ် 9 မူင်း ၸၢႆးယႃႇလိင်ႇ ဢႃႇယုလႆႈ 45 ပီ ၵႂႃႇသူၼ်သေ ယဵမ်ႇၺႃးမၢၵ်ႇၾင်လိၼ် တီႈႁိမ်းလႅၼ်ၼႃး ႁူဝ်ဝၢၼ်ႈမႂ်ႇၼွင်လူင် ဢိူင်ႇဝၢၼ်ႈၾၢႆ ၸႄႈဝဵင်းလၢႆးၶႃႈ ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်း ၸၢင်ႈမၢၵ်ႇတႅၵ်ႇတိူဝ်ႉသႂ်ႇၸွမ်းၶႃမၼ်းၸၢႆးၼႆဢေႃႈ။ ၵူၼ်းမိူင်းလၢႆးၶႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မၼ်းၵႂႃႇသူၼ်သေ ၵႂႃႇယဵမ်ႇၺႃးမၢၵ်ႇတႅၵ်ႇတိူဝ်ႉသႂ်ႇၸွမ်းမၢၵ်ႇ ၸွမ်းမၢၵ်ႇၵၢဝ်ႈလူင်ၸိူဝ်းၼႆႉၼႆၶႃႈ။ ၵူၺ်းၵႃႈဝႃႈ ဢမ်ႇထိုင်တီႈလႆႈမႆႈၸႂ်။ ယၢမ်းလဵဝ်ၼႆႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလၢႆးၶႃႈ လူဝ်ႇတၢင်းၸွႆႈထႅမ်ၵႃႈယူတ်းယႃၸိူဝ်းၼႆႉယူႇဢေႃႈ။ ဢိင်ၼိူဝ်လွင်ႈၼႆႉ ပဵၼ်မၢၵ်ႇၽႂ်ၸုမ်းလႂ်ႁၢင်ႈၵၢင်ဝႆႉတႄႉၵေႃႈ ဢမ်ႇလႆႈႁူႉဝႃႈၼႆ။ ၼႂ်းဝၼ်းထီႉ 24 ဝၼ်းလဵဝ်ၼၼ်ႉၵူၺ်းၶႃႈ ၼႂ်းၸႄႈဝဵင်းလၢႆးၶႃႈ မၢၵ်ႇတႅၵ်ႇသၢမ်တီႈ မိူဝ်ႈယၢမ်းၵၢင်ၼႂ် 9 မူင်း ၸၢႆးၺႃႇလိင်ႇ ယဵမ်ႈၺႃးတီႈလႅၼ်ၼႃးႁူဝ်ဝၢၼ်ႈမႂ်ႇၼွင်လူင်။ ထိုင်မႃးယၢမ်းဝၢႆးဝၼ်း 3 မူင်း တႅၵ်ႇထႅင်ႈ တီႈလွႆၵမ်ႉၵူႇ ၽၢႆႇႁွင်ႇဝၢၼ်ႈပၼ်းလႄႈ ၼႂ်းၵႄႈဝၢၼ်ႈၼွင်လူင် ဝၢၼ်ႈပၢင်ႇထႅင်ႈ လုၵ်ႈၼိုင်ႈဝႃႈၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2022 ၼၼ်ႉ ၸၢႆးၸိင်း ဢႃႇယုလႆႈ 30 ပီ ပဵၼ်ၸၢဝ်းတဢၢင်း ၵူၼ်းဝၢၼ်ႈမွၵ်ႇလႅင် ဢိူင်ႇပၢင်ႇၵေႇတူႉ ၸႄႈဝဵင်းမိူင်းၵိုင်ၼၼ်ႉၵေႃႈ မၼ်းၸၢႆးၵႂႃႇလဵင်ႉဝူဝ်းၵႂၢႆးတီႈၼႂ်းထိူၼ်ႇသေ ယဵမ်ႈၺႃးမၢၵ်ႇတႅၵ်ႇ တိူဝ်ႉသႂ်ႇၸွမ်းတူဝ်ၶိင်း ယၢမ်းလဵဝ်လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလွႆလႅမ်ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးလွင်ႈသိုၵ်းဝႃႈၼႆၶႃႈၼႆႉ။ သိုၵ်းမၢၼ်ႈထႅမ်ႁႅင်းသိုၵ်းပၵ်းၽၢႆႇႁွင်ႇၼမ်ႉမိတ်ႈထႅင်ႈတင်းၼမ်တင်းလၢႆ။ ၶွင်ႇသီႇသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းပၵ်းဝႆႉ တၢင်းၽၢႆႇႁွင်ႇၼမ်ႉမိတ်ႈထႅင်ႈပႅတ်ႇတီႈ ဢဵၼ်ႁႅင်းသိုၵ်းၼိုင်ႈတီႈမီးမွၵ်ႈ 40 ၵေႃႉ။ မိူဝ်ႈဝႃးဝၼ်းထီႉ 25 လိူၼ်ထူၼ်ႈ 7 ပီ 2022 သိုၵ်းမၢၼ်ႈတပ်ႉမ 99 ၶလယ 276 တင်း 348 ႁူမ်ႈၵၼ်ထႅမ်ႁႅင်းသိုၵ်း ၶဝ်ႈပၵ်းယူႇဝႆႉ ၽၢႆႇႁွင်ႇၼမ်ႉမိတ်ႈ ဝဵင်းၵျွင်းသူၺ်ႇၵႃလီႇ ၵႃလီႇၼႆၶႃႈၼေႃႈ၊ ဝၢၼ်ႈမၢၵ်ႇမူင်ႈဝၢၼ်၊ ဝၢၼ်ႈသၢႆးလႅင်၊ လွႆၵွင်းမူးၸၢင်ႈၵၢင်ႇ၊ ဝၢၼ်ႈၸၢင်ႈၵၢင်ႇ၊ ၵွင်းတိုင်းတဝ်ႇ သၶၢၼ်းဝၢၼ်ႈၸၢင်ႈၵၢင်ႇလႄႈ ႁူဝ်ဝၢၼ်ႈသၢႆးလႅင်ၼႆၼေႃႈ၊ ႁူဝ်ဝၢၼ်ႈသၢႆးလႅင် ၼႂ်းၸႄႈဝဵင်းမိူင်းမိတ်ႈ မိူင်းတႆးပွတ်းႁွင်ႇဝႃႈၼႆ။ ၵူၼ်းမိူင်းမိတ်ႈလၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးဝၢႆးဝၼ်း 2 မူင်းၶႃႈၼေႃႈ သိုၵ်းမၢၼ်ႈယူႇတီႈၵွင်းတိုင်းတဝ်ႇ ဢဝ်ၶိူင်ႈလူင်သႅၼ်း 81 ယိုဝ်းၵႂႃႇတူၵ်းတၢင်းႁိမ်းဝၢၼ်ႈပုင်ႇမႆႉ တင်းဝၢၼ်ႈၼမ်ႉၼၢင်း ယိုဝ်းၵႂႃႇၸဵတ်းလုၵ်ႈ တူၵ်းမႅၼ်ႈ တူၵ်းတႄႇႁူၵ်းလုၵ်ႈ။ လွင်ႈတုမ်ႉတိူဝ်ႉၵူၼ်းမၢတ်ႇၸဵပ်းလူႉတၢႆ ႁိူၼ်းယေးလူႉၵွႆလႄႈ ဝူဝ်းၵႂၢႆးၸိူဝ်းၼႆႉတႄႉၵေႃႈဢမ်ႇမီး။ ၵူၼ်းဝၢၼ်ႈတႄႉၵေႃႈ တူၵ်းၸႂ်တိုၼ်ႇၵၼ်ၶႃႈဢေႃႈ။ ၶဝ်လမ်းလိမ်းယိုဝ်းၵႂႃႇၵူၺ်း ၶဝ်ထၢင်ႇမီးသိုၵ်းၶၢင် KIA PDF ၶႃႈယဝ်ႉဝႃႈၼႆ။ ၶၢဝ်းတၢင်း 2-3 ဝၼ်းမႃးၼႆႉ သိုၵ်းၶၢင် KIA လႄႈတင်း PDF ထွႆထွၼ်ၵႂႃႇတၢင်းဝၢၼ်ႈပုင်ႇမႆႈ ဝၢၼ်ႈၼမ်ႉၼၢင်းလႄႈ လွႆမွၵ်ႉၸိူဝ်းၼႆႉၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2022 ၼၼ်ႉ ယွၼ်ႉသိုၵ်းမၢၼ်ႈလႄႈတင်းသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တၢင်းဝၢၼ်ႈၸၢင်ႈၵၢင်ႇၼၼ်ႉသေ ၵူၼ်းဝၢၼ်ႈၸၢင်ႈၵၢင်ႇလႄႈတင်းဝၢၼ်ႈပၢင်ႇသႃးၸေး လင်ႁိူၼ်း 110 လင် ႁူဝ်ၵူၼ်း 295 ၵေႃႉ လႆႈပၢႆႈၽေးသိုၵ်း ၵႂႃႇမူၵ်းသွၼ်ႈၸွမ်းႁိူၼ်းယေးပီႈၼွင်ႉၽႂ်မၼ်း ၸွမ်းသၢပ်ႇဝဵင်းလႄႈ ၽၢႆႇၸၢၼ်းၼမ်ႉမိတ်ႈၸိူဝ်းၼႆႉ။ မိူဝ်ႈဝၼ်းထီႉ 24 ထိုင် 25 ၼၼ်ႉ ၵူၼ်းပၢႆႈၽေးသိုၵ်း 295 ၵေႃႉ ၶိုၼ်းဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၽႂ်မၼ်းမူတ်းယဝ်ႉ ၵူၼ်းမိူင်းမိတ်ႈလၢတ်ႈၼႆၶႃႈ။ ၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းႁိူၼ်းယေးၽႂ်မၼ်းယဝ်ႉဝႃႈၼႆသေတႃႉ သိုၵ်းမၢၼ်ႈတႄႉၵေႃႈ တိုၵ်ႉပၵ်းတပ်ႉယူႇဝႆႉ ၸွမ်းဝၢၼ်ႈၼွၵ်ႈ ၸွမ်းၼွၵ်ႈဝၢၼ်ႈၸိူဝ်းၼႆႉၼႆဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းၼႆၶႃႈ။ ၶေႃႈမုၼ်းတင်းသဵင်ႈတင်းမူတ်းၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ လႆႈတႅမ်ႈတၢင်ႇဝႆႉဝႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ တီႈဢၼ်တွၼ်ႈလၢဝ်မႃးၶႃႈၼေႃႈ ပၼ်ႁႅင်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ ႁိူဝ်ႈႁိူင်းၶိုၼ်ႈယႂ်ႇ မၢၵ်ႈမီးငိုၼ်းၶမ်းၵၼ်ၵူႈၵေႃႉသေၵမ်းၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်းၼေႃႈ ၵူႈတီႈၵူႈဝၢၼ်ႈမိူင်းၶႃႈၼေႃႈ ၵူႈဝၢၼ်ႈၵူႈမိူင်းၼႆႉ ပေႃးတေလႆႈထွမ်ႇၶၢဝ်ႇငၢဝ်း လႆႈႁူႉၶၢဝ်ႇၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၶႃႈၼေႃႈ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။